ၵၢၼ်ပရိၼိပ်ႉပၢၼ်ႇ။ သတ်းတင်းသဵင်ႈ တင်းတီႈပဵၼ်ၵူၼ်းၼုမ်ႇ ၵူၼ်းၵႄႇ တင်းတီႈပဵၼ်ၵူၼ်းႁၢႆႉ လႄႈပဵၼ်ၶူး တင်းတီႈမၢၵ်ႈမီး လႄႈၵွတ်ႇၽၢၼ် တိုၼ်းမီးတၢင်းတၢႆပဵၼ်တီႈၵႂႃႇထိုင်ၼႂ်းပိူင်ၼႃႈ။ မိူၼ်ၸိူင်ႉၼင်ႇမေႃႈလိၼ် ဢၼ်ၸၢင်ႈမေႃႈပၼ်ႇယဝ်ႉ တင်းလဵၵ်ႉလႄႈယႂ်ႇ တင်းဢၼ်သုၵ်ႉယဝ်ႉ လႄႈတိုၵ်ႉလိပ်း တိုၼ်းမီးလွင်ႈတႅၵ်ႇၵွႆပဵၼ်တီႈသုတ်းၸိူင်ႉႁိုဝ် သၢႆၸႂ်ၶွင်သတ်းတင်းလၢႆၵေႃႈ မီးတၢင်းတၢႆပဵၼ်တီႈၵႂႃႇထိုင်ၼႂ်းပိူင်ၼႃႈၸိူင်ႉၼၼ်။ ၸူဝ်ႈပၢၼ်ႁဝ်းၵႄႇငွမ်ႇယဝ်ႉ သၢႆၸႂ်ၶွင်ႁဝ်းႁမ်ႇလိူင်ယဝ်ႉ ႁဝ်းတေပွႆႇဝႆႉၸိူဝ်းသူသေၵႂႃႇ။ သရၼၶွင်တူဝ်ၵဝ်ႇ ႁဝ်းလႆႈႁဵတ်းဝႆႉယဝ်ႉ။ ၽိၵ်ႉၶုတင်းလၢႆ ၸိူဝ်းသူၸိုင်ပဵၼ်ၽူႈဢမ်ႇလူင်လိုမ်း မီးသတိ မီးသိၼ်ႁႂ်ႈလီ မီးတၢင်းၶႆႈၸႂ် ဢၼ်တင်ႈမၼ်ႈဝႆႉလီယဝ်ႉ ၸွမ်းလုမ်းလႃးတူၺ်းထိုင်ၸိတ်ႈၸႂ်ၶွင်တူဝ်ၵဝ်ႇလႄႈ။ ၼႂ်းထမ်ႇမဝိၼယၼႆႉ ၽိၵ်ႉၶုလႂ် ပဵၼ်ၽူႈဢမ်ႇလူင်လိုမ်းယဝ်ႉ တေဝၢင်းၸၢတ်ႈ ၸႃႇတိ သင်ႇၶႃႇရ ႁဵတ်းႁႂ်ႈသုတ်းသဵင်ႈတၢင်းတုၵ်ႉလႆႈ။